ယိင်းဢွၼ်ႇၼွင်ႉဢိူၺ်း ၼွင်ႉၵေႃႈပဵၼ်ဢၼ်ၼင်ႇၵဝ်ႇ မၢင်ၽဝ်ႇ မၢင်ၽဝ်ႇ ယိင်းဢွၼ်ႇၼွင်ႉ ယၢင်ႈသေၸၢႆးၵႂႃႇၶႄႇၶႃႈ ၼွင်ႉၵေႃႈႁွတ်ႈပွတ်းလပ်းတၼ်းတွၼ်း ပွတ်းပိူၼ်ႈၼႆႉ တဵၼ်းယိင်းၼွင်ႉဢိူၺ်း ပီႈၶိုၼ်းႁူပ်ႉၺႃးၸူးလၢင်း ၼုမ်ႇၼုမ်ႇဢွၼ်ႇယူႇ သမ်ႉလိုမ်းပဵတ်ႈ တင်းပီႈမိူင်းသင်ယူႇၼေႃႈ။ ဢၼ်ၼႃႇၼႂ်းၸႂ်ပီႈပၼ်ၶေႃႈၵႂၢမ်း ၵႃႈတီႈဝႆႉသူၼွင်ႉ ၽွင်းမိူဝ်ႈၽႅဝ်ႁွတ်ႈပွတ်းတွၼ်ႈမိူင်းပိူၼ်ႈ ဢေႃႈ ၵႃႈႁိုဝ်ၵေႃႈလႆႈၼွင်ႉယိင်းယႃႇ လိုမ်းပႅတ်ႈတၢင်းႁၵ်ႉသွင်။ ႁိုင်ၼႃႇၵႃႈႁိုဝ်ၵႃႈယဝ်ႉဝႃႈ ၵႂႃႇပီႈႁိုင်ၼႃႇၵမ်ႇၽႃႇ ၵႃႈႁိုဝ်ၵႃႈယဝ်ႉၵႂႃႇ တၢင်းႁၵ်ႉသွင် ဢဝ်ပီႈလွၼ်ႉၼွင်ႉ ဢေႃႈ ဝႆႉမိူၼ်ႁႂ်ႈမၼ်းၵီႈမၼ်းငၢႆႈ မွၵ်ႇမူဝ်ႁႃငႃးပႃး။ ဝၼ်းၼႃႈၼိုင်ႈၸၢႆးဢႃႈ ပီႈၶိုၼ်းၼႃႈႁွတ်ႈမႃး ၶူဝ်ၽႃႈလဵၵ်းလဝ်ႈ ၼွင်ႉဢိူၺ်း ပီႈဢေႃႈ ၼႆႉသွင်ပီႈလွၼ်ႉၼွင်ႉသွင် ပႃးယူႇမူၼ်ႈယူႇပျေႃႇ ၵိုၵ်းႁူမ်ႈႁိူၼ်းႁူမ်ႈယေး လဵဝ်ၵၼ်ၼႃႈ ယဝ်ႉ ၼွင်ႉတၢင်းႁၵ်ႉဢွၼ်ႇပီႈလႄႈၼွင်ႉ ၽၢတ်ႇၵၼ် ၽၢတ်ႇၵႂၢင်ႈယၢၼ်ၵႆၵၼ်ၵႂႃႇၶႃႈႁိုဝ်ၵေႃႈ တၢင်းႁၵ်ႉဢွၼ်ႇပီႈလႄႈၼွင်ႉ ၼွင်ႉၼႆႉပီႈၼႆႉ ႁႂ်ႈမၼ်းၵီႈမိူၼ်ၼင်ႇမွၵ်ႇမူဝ်ယူႇတႃႇသေႇ တႃႇသေႇ ဢၼ်ပီႈတႄႉ သူးတွင်းဝႆႉၸိူင်ႉၼႆ ၼွင်ႉၼႆႉ။ ဢေႃႈၶႃႈ ပီႈဢိူၺ်း ၼႆႉၼွင်ႉယိင်းၵေႃႈ ႁူႉတၵႃႇမိူၼ်ၼၼ်ၶႃႈ ပီႈဢိူၺ်း ၼႆႉ သင်ၸိူဝ်ႉဝႃႈ ပီႈယၢၼ်ယၢတ်ႇၽၢတ်ႇၼွင်ႉယိင်းၵႂႃႇၼႆ ပီႈယႃႇႁဵတ်းၼင်ႇၵူၼ်းၽိူၼ်း ၽၼ်းႁိူဝ်းဝႆႉလၢႆတႃႈ မႃးၶဝ်ႈယႃႇပေဝႆႉလၢႆမိူင်းၶႃႈၼႃႈ ပီႈဢိူၺ်း ၼႆႉၼွင်ႉယိင်းၵေႃႈ ႁႂ်ႈလႆႈယူႇယမ်တမ်းၸႂ်ၼိူဝ်ပီႈၵေႃႉၼိုင်ႈသေလႄႈ ဢမ်ႇၶႂ်ႈယၢၼ်ၵေႃႈတေလႆႈယၢတ်ႇ ဢမ်ႇၶႂ်ႈၽၢတ်ႇၵေႃႈတေလႆႈၵၢင်း ပေႃးလွင်ႈတၢင်းပီႈႁိုဝ်တၢၼ်ႇယဝ်ႉသဵၼ်ႈ ၼၵ်းၼိူဝ်လိူဝ်ၸႂ်ဢွၼ်ႇတၢင်းႁၵ်ႉႁဝ်းပီႈၼွင်ႉၼႆတႄႉ ပီႈဢိူၺ်း ၸဝ်ႈဝၢၼ်ႈၺႃးၵေႃႈဢမ်ႇၶႂ်ႈႁႂ်ႈၵိူင်း ၸဝ်ႈမိူင်းၺႃးၵေႃႈဢမ်ႇၶႂ်ႈႁႂ်ႈၶႂႃႉ ၶႂ်ႈပဵၼ်သၸ်ႉၸႃႇၵေႃႈယူႇႁူမ်ႈၵူမ်ႈၼႃႈပွင်ၽေႃႇပီႈၵေႃႉလဵဝ်သေလႄႈ ၵွပ်ႈပိူဝ်ႈဢမ်ႇလိူဝ်လႆႈၼႃႈၵၢၼ်တၢင်းငၢၼ်း တီႈယိူင်းဢၢၼ်းပီႈ ပႆႇႁွတ်ႈလႄႈ ပီႈႁူႉတၵႃႇတေလႆႈယၢၼ်ယၢတ်ႇၽၢတ်ႇၼွင်ႉၵႂႃႇၸူဝ်ႈၵႃႈ ၽၢပ်ႈၺႅပ်ႈထႅပ်ႈတႃလႅတ်းမိူဝ်ႈၼႆႉ ၼွင်ႉယိင်းၵေႃႈပွင်ႇၸႂ်ၶႃႈ ပီႈဢိူၺ်းၼႆႉ။ ဢဝ်ၼႆႉၵေႃႈ ဝၼ်းတႃႇမိူဝ်းၼႃႈ ႁူပ်ႉႁၼ်ၵၼ်တီႈလႂ်ၼႆ ယၢၼ်ယၢတ်ႇၽၢတ်ႇၵၼ် 10 ယၢဝ်း 20 ပီသေလၢႆတႃႉၵေႃႈ ပီႈယႃႇပေလိုမ်းၼွင်ႉၶႃႈၼႃႈ ပီႈဢိူၺ်းၼေႃႈ။ ၼွင်ႉယိင်းၼႆႉၵေႃႈ တေမုင်ႈမွင်းသဵၼ်ႈတၢင်းသၢႆတၢင်းပီႈ ဝၼ်းၼိုင်ႈၸဝ်ႉၸဝ်ႉ ႁႂ်ႈၶိုပ်ႈၶူပ်ႇဝူၼ်ႉႁၼ်ထိုင်ဝၼ်းႁဝ်းပီႈၼွင်ႉ ႁၵ်ႉမႅၼ်ႈၵၼ်ဝၼ်းပွႆးယႂ်ႇလၢမ်းလူင်ၼႆႉ ပီႈဢိူၺ်းၼႆႉ။ မိူဝ်ႈၼႆႉ ပွႆးဢမ်ႇဝၢႆးၵေႃႈ ပိုတ်ႇတၼ်းပွႆးဝၢႆးၶႃႈ ပီႈဢိူၺ်းၼႆႉ။ ၼွင်ႉယိင်းၵေႃႈ ပဵၼ်ဢၼ်မႃးႁူဝ်ၸႂ် တိုတ်ႉတွတ်ႇ ၸွတ်ႇၸပ်းပီႈၵေႃႉၼိုင်ႈသေလႄႈ တိုတ်ႉယၢတ်ႇၽၢတ်ႇၵၼ်ၵေႃႉဝၢၼ်ႈၵေႃႉမိူင်းၼႆႉ ႁူႉတၵႃႇမိူၼ်ၼၼ်ၵူၺ်းၶႃႈ ပီႈဢိူၺ်း။ သႂ်ႇတူၺ်း မိူၼ်ၼင်ႇၼွင်ႉလၢတ်ႈမႃးၼႆႉ မႃးႁူဝ်ၸႂ်ပီႈ ပေႃးတေႁူမ်ႈတေလူင်းၼႆႉ ၼွင်ႉယိင်း ဢၼ်ၼႆႉ ဢမ်ႇၽၢတ်ႇၵေႃႈ ဢမ်ႇၸၢင်ႈ ၸွမ်းၼင်ႇလူၺ်ႈ လွင်ႈဝႃႈၼႃႈၵၢၼ် ပုၼ်ႈၽွၼ်းပီႈၼႆႉ ႁၢပ်ႇၼိူဝ်မႃးသေလႄႈ ဢၼ်ၼႆႉ ၼွင်ႉ ဢမ်ႇၸၢင်ႈ ဢမ်ႇၸၢင်ႈ ၼွင်ႉ။ ၸႂ်ႈၶႃႈ ပီႈ။ ပႂ်ႉထွမ်ႇတူၺ်း ၶေႃႈသူပ်းသၢႆၵႂၢမ်းဢွၼ်ႇ ၼွင်ႉယိင်းထႅင်ႈၶေႃႈၼိုင်ႈသွင်ၵမ်းၶႃႈၼႃႈ ပီႈ။ လွင်ႈတမ်းတႅမ်ႇၼႆႉ မွင်ၸႂ်ဢွၼ်ႇ ၼွင်ႉယိင်းၼႆႉ မီးၵႃႈႁိုဝ်ၼႆ ၼႂ်းဝၢၼ်ႈၼႂ်းမိူင်းလူင်ၼႆႉ ၼွင်ႉယိင်းၶဝ် ယၵ်ႉတူၺ်းၼႃႈဝၢၼ်ႈ ပေႃးဢမ်ႇႁိူင်း ၼႃႈမိူင်း ပေႃးဢမ်ႇသႃၶႃႈယဝ်ႉ မိူဝ်ႈၼႆႉ ပီႈဢိူၺ်း ပႂ်ႉထွမ်ႇတူၺ်းၶႃႈၼႃႈ။ ပီႈဢႃႈ မိူဝ်ႈၼႆႉ ႁဵတ်းသင်ၼႃႇ ပီႈမႃးပဵၼ်ႁၢင်ႈ ပီႈႁၢင်ႈၵပ်းၶမ်ၼၵ်း မၢင်ၵမ်းသၢမ်ၶမ်း ပေႃးၶႂ်ႈတူၵ်းယမ် ၼမ်ႉတႃယၢတ်ႇၸွမ်း မႃးၵွပ်ႈသႂ်ႇယႃႈၼႃႇၼေႃႈ။ ၸိတ်ႉ သႂ်ႇတိတ်ႉၶေႃး ပီႈၸၢႆးၵွပ်ႈမႃး ပၢၼ်ၼၵ်းၵွင်ႈ ဢလွင်း ၸဝ်ႈပဵၼ်ၸဝ်ႈတၢင်း လႆႈလူၺ်ႈယႃႇၼႃႇ ၽၢတ်ႇယၢၼ်လူးၼီႈ လုၵ်ႈမႅၼ်ႈလဝ်ႈ တဝ်ႈၼူမ် တေႃႇၼေႃႈပီႈ ၼေႃႈပီႈ။ ဢၼ်ၼႆႉတႄႉ ပီႈဝၢတ်ႈၼႃႇ ႁၵ်ႉဢွၼ်ႁဝ်း ပီႈလႄႈၼၢင်းၼႆႉ မိူဝ်ႈလဵဝ်ဝႆႉၼႃႈၼမ်ႉၵေႃႈၼၢင်း ပီႈၵေႃႈမၼ်းၼၢင်း ဝႆႉလိူဝ်ယွင်ႈၵေႃႈ ပီႈၵေႃႈမၼ်းၵၢင် ဝႆႉသေၼႃႈမိူင်းၵေႃႈ ၵေႃႈသမ်ႉၽႆးမႆႈလၢမ်းပႃႇမႃး တႃႇယႃႇထိုင်ၼေႃႈပီႈၼေႃႈ။ တႄႉလႄႈ ပီႈသမ်ႉမႃး ပီႈၸဝ်ႈယၢၼ်ယၢၼ်ၼႃႇ ၽၢတ်ႇၸၢင်ႈၼွင်ႉၵႂႃႇၶၼ်ႁိုင်ဢႃႈ ၸႂ်ထိုင်ၼွင်ႉႁဝ်းၼႃႇ ပီႈၼႃႈၸႂ်ဢႃႈ လူင်လိုမ်းၼႃႇ ပီႈလူင်လိုမ်း။ ဢေႃႈၶႃႈ ပီႈ ပီႈဢဝ်မိူဝ်ႈလဵဝ် ပီႈၵေႃႈတေလႆႈၽၢတ်ႇၼွင်ႉ သမ်ႉဢဝ်ၼွင်ႉဢဝ်ၵႂၢမ်းၼွင်ႉႁဝ်းဢုပ်ႇၶႆႈ တီႈၼႆႈ ၸိူင်ႉႁိုဝ်ပီႈၵႅၼ်ႇမႆႈသူႇလိင်ႇ သႂ်ၼင်ႇပူႇလီႇၼႃႇ မၼ်းၼၵ်းၵိူၼ်း။ ဢေႃႈ ပီႈဢဝ်ၼႆႉ ၶိုၼ်းသိုၵ်းၶိုၼ်း လွင်ႈတႃႁၵ်ႉသူလႄႈႁဝ်းၼႆႉ တိုတ်ႉၼႃႈတိုတ်ႉဢၼ်ႁူႉမၼ်းသမ်ႉၼၼ်ႉၶႃႈၼႃႇ။ ဢလူဝ်းၼေႃႈ ၽၢတ်ႇၵၼ်ၵေႃႉဝၢၼ်ႈၵေႃႉမိူင်း ယုမ်ႇထိုင်လၢတ်ႈၼႆႉ ပီႈမိူဝ်ႈၼႆႉ ၶဝ်ပွႆႇၵေႃႈ ၼမ်ႁူႉတၢင်းပျေႃႇ ဢေႃႈ လေႃးၺႃးတိုဝ်းမဵဝ်းသင် ပၼ်ၼင်ႇႁဝ်းလႆႈတင်းမႆႈမူႇသိၵူႈၵႂၢင်ႈၼေႃႈပီႈ ၼေႃႈပီႈ။ ဢေႃႈၶႃႈ ပီႈဢိူၺ်း တၢင်းႁၵ်ႉၼွင်ႉယိင်းတႄႉ ဢမ်ႇၶႂ်ႈယၢၼ်ၵေႃႈ ပီႈသမ်ႉတေလႆႈယၢၼ် ၶႂ်ႈၽၢတ်ႇၵေႃႈ ပီႈတေလႆႈၵႃႈ ၼွင်ႉယိင်းၵေႃႈ တႅမ်ႈၼႂ်းမွင်ၸႂ်မိူၼ်ၼႆၶႃႈပီႈ။ ၼွင်ႉယိင်း ယၢၼ်တႄႉ တၢတ်ႈၼိုင်ႈၵေႃႈ ထိုင်သွင်။ လိၼ်ဢမ်ႇတူမ်ႈၸၢင်ႈၵႂၵ်ႈ ၶႃဢမ်ႇႁၵ်းၸၢင်ႈလႅၼ်ႈ လဵင်ႉလုၵ်ႈထႃႈၵိၼ်ႁႅင်း ပႅင်ႇငိုၼ်းဝႆႉၸၢႆႇမိူဝ်ႈထဝ်ႈ လႅၼ်ႈၵိၼ်ၼင်ႇမႄႈမူတ်ႉ ၵူတ်ႉၵိၼ်ၼင်ႇပူႇၽၢမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်းၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၽိတ်ႈမွၵ်ႇလၢတ်ႈ ႁႂ်ႈထွမ်ႇႁႂ်ႈငိၼ်း ႁႂ်ႈလႆႈလူလႆႈတူၺ်း လႆႈၸူဝ်းၵၼ်သိုပ်ႇသၢၼ် တိုဝ်းၵမ်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး လႆႈၽိတ်ႈမွၵ်ႇလၢတ်ႈ ႁႂ်ႈလႆႈထွမ်ႇငိၼ်း တၢင်းႁူင်းပွႆႇသဵင် လႆႈသျႄးပၼ်တၢင်းလႅင်း ၾဵတ်ႉပုၵ်ႉ တၢင်းယူႇထုပ်ႉၵေႃႈယဝ်ႉ သိုပ်ႇသျႄး သိုပ်ႇထွမ်ႇငိၼ်း တီႈယႃႇတိၵႃႇ ပီႈလႄႈၼွင်ႉ လွင်ႈလႄႈပီႈၵေႃႈယဝ်ႉ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သြႃႇ သြႃႇ။ မႂ်းတေသႂ်ႇသင်။ သႂ်ႇမူၵ်ႉၵွႆး။ ၵဝ်တေၵေႃႈသႂ်ႇ ထၢမ်မႃးလႄႈ။ ၵွႆးၶီႈမႂ်း။ ၵဝ်တေၵေႃႈမဝ်း။ ႁေး ပိုတ်ႇဢဝ်ၼႃႈ ပိုတ်ႇဢဝ်ၼႃႈ ပိုတ်ႇဢဝ်။ ဢႃႇယႃႇယႃႇ ထၢမ်မႃးလႄႈ ထၢမ်မႃးလႄႈ ထၢမ်မႃးလႄႈ။ တၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်း ႁႂ်ႈမေႃၵၼ်၊ ပိူၼ်ႈပွႆႇႁႂ်ႈႁဝ်း ႁႂ်ႈၶိုတ်းၵၼ်၊ လွင်ႈတေႃႇလႄႈလွင်ႈလွင်ႈ ၼႆႉၸွင်ႇသူၸွမ်း မၼ်းပဵၼ်ဢၼ်ၵဝ်ႇ ႁႂ်ႈႁဝ်းၼႃႈႁိူၼ်း လူႉလႅဝ်ၵိၼ်ယၢပ်ႇၸႂ်။ ၶီၸႂ်မၢၵ်ႇတိူဝ်း လုၵ်ႈမေးၶဝ်ဢမ်ႇတူၺ်း ၶူဝ်းႁိူၼ်းတင်းသဵင်ႈ ဢဝ်တေႃႇဢဝ်လွင်ႈတႄႉ ၶၢႆၵူဝ်ဢမ်ႇၵႃး သမ်ႉတင်းၶၢႆပႃးတူဝ် ၼႃႈၼႆႉသေလၢႆ ၼၢင်းဢီႈဝႃႈယႃႇၶၢႆ ဢၢႆႈၸၢႆးသမ်ႉတေၶၢႆ ဢဝ်တေႃႇဢဝ်လွင်ႈတႄႉ ၼႆႉဢမ်ႇလီပဵၼ်သေဢိတ်းယဝ်ႉ ၶိူဝ်းႁဝ်းတႆးႁဝ်းတင်းလၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်းလူႉသုမ်းပၢၼ် ပိူၼ်ႈပွႆႇႁႂ်ႈႁဝ်းလူႉသုမ်းတူဝ် ယႃႈၽိၼ်ႇလႄႈယႃႈမဝ်း ၼႆႉဢမ်ႇလီလဵၼ်ႈၵဝ် မၼ်းတေပၼ်ႁဝ်း ႁႂ်ႈႁဝ်း ႁႂ်ႈၶိူဝ်းလူႉလႅဝ်ဝၢႆးမွတ်ႇႁၢႆ။ ပေႃႈမႄႈမၢင်ၸိူဝ်း မႆႈၸွမ်းလုၵ်ႈယူႇဢိူဝ်ႈ ၼႂ်းပွႆးမီးဝႆႉ ယႃႈၽိူၵ်ႇယႃႈမဝ်ၼမ် လွင်ႈတေႃႇဢမ်ႇၵႃး သမ်ႉပႃးႁႃမဝ်ၵိၼ် ၶူဝ်းၶမ်းသိုဝ်ႉသေလၢႆ ပေႃႈသင်ႇဝႃႈယႃႇၶၢႆ လုၵ်ႈၸၢႆးလၵ်ႉဢဝ်ၶၢႆ ဢဝ်သူႇယႃႈၵဝ်ႇၵႄႇ ၼႆႉဢမ်ႇလီပဵၼ်သေလဵဝ် ၶိူဝ်းႁဝ်းတႆးႁဝ်းတင်းလၢႆ။ ၶိူဝ်းတႆး ၶိူဝ်းတႆး ၵူၼ်းတႆး ယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်ႁူဝ် ၶွပ်ႈၶိုၼ်ႈဝူၼ်ႉတူၺ်းလူး။ ပိူၼ်ႈပွႆႇႁႂ်ႈႁဝ်း ႁႂ်ႈမေႃၵၼ်၊ ပိူၼ်ႈပွႆႇႁႂ်ႈႁဝ်း ႁႂ်ႈၽိတ်းၵၼ်၊ လွင်ႈတေႃႇလႄႈလွင်ႈလွင်ႈ ၼႆႉၸွင်ႇသူၸွမ်း မၼ်းပဵၼ်ဢၼ်ၵဝ်ႇ ႁႂ်ႈႁဝ်းၼႃႈႁိူၼ်း လူႉလႅဝ်ၵိၼ်ယၢပ်ႇၸႂ်။ ၶီၸႂ်မၢင်ၸိူဝ်း လုၵ်ႈမေးၶဝ်ဢမ်ႇတူၺ်း ၶူဝ်းႁိူၼ်း တင်းသဵင်ႈ ဢဝ်တေႃႇဢဝ်လွင်ႈပဵၼ် ၶၢႆၵူႈဢမ်ႇၵႃး သမ်ႉတင်းၶၢႆပႃးတူႈ ၼႃႈၼႆႉသေလႃႈ ၼၢင်းဢီႈဝႃႈယႃႇၶၢႆ ဢၢႆၸၢႆးသမ်ႉတေၶၢႆ ဢဝ်တေႃႇဢဝ်လွင်ႈပဵၼ် ၼႆႉဢမ်ႇလီပဵၼ်သေဢိတ်းယဝ်ႉ တႆးႁဝ်းၶိူဝ်းႁဝ်းတင်းလၢႆ ၶိူဝ်းတႆး ၶိူဝ်းတႆး ၵူၼ်းတႆးယိင်းၸၢႆး လုၵ်ႈမႄႈတႆးတင်းလၢႆ ၼွၼ်းမိူဝ်းတၢင်းႁူဝ် ၶွပ်ႈၶိုၼ်းဝူၼ်ႉတူၺ်းလူး ပိူၼ်ႈပွႆႇႁႂ်ႈႁဝ်းလူႉသုမ်းပၢၼ် ပိူၼ်ႈပွႆႇႁႂ်ႈႁဝ်းလူႉသုမ်းတူဝ် ယႃႇၽိၼ်ႇလႄႈယႃႈမဝ်း ၼႆႉဢမ်ႇလီလဵၼ်ႈၵဝ် မၼ်းတေပၼ်ႁဝ်း ႁႂ်ႈႁဝ်း ႁႂ်ႈၶိူဝ်းလူႉလႅဝ်ဝၢႆးမွတ်ႇႁၢႆ ပေႃႈမႄႈမၢင်ၸိူဝ်း မႆႈၸွမ်းလုၵ်ႈယူႇဢိူဝ်ႈ၊ ၼႂ်းပွႆးမီးဝႆႉ ယႃႈၽိူၵ်ႇယႃႈမဝ်းၼမ်၊ လွင်ႈတေႃႇဢမ်ႇၵႃး သမ်ႉပႃးႁႃမဝ်းၽိၼ်ႇ၊ ၶူဝ်းၶမ်းသိုဝ်ႉသေလႃႈ မႄႈသင်ႇဝႃႈယႃႇၶၢႆ၊ လုၵ်ႈၸၢႆးလၵ်ႉဢဝ်ၶၢႆ ဢဝ်သူႇယႃႈၵဝ်းၵႄႈ၊ ၼႆႉဢမ်ႇလီပဵၼ်သေဢိတ်းယဝ်ႉ ၶိူဝ်းႁဝ်းတႆးႁဝ်းတင်းလၢႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9949 ၶႃႈ။ ၵၼ်ႇတေႃႇတေႃႇၵေႃႈ တေႃႇသြႃႇသမႃးၸဝ်ႈႁဝ်းၶႃႈ ၽူႈယႂ်ႇၵူၼ်းလူင်ၶႃႈ ဢုပ်ႇဢူဝ်းထိုင်ပၢင်တွင်ႈထၢမ်လႅၵ်ႈလၢႆႈ ပိင်ႇၺႃႇပၢႆးႁူႉပၢႆးမေႃ တေႃႇၵၼ် ဢမ်ႇတၼ်းသုတ်းတင်းသဵင်ႈ ၶႃႈႁဝ်းလႆႈၶျႃႉသၢႆၵႂႃႇ ၵၼ်ႇတေႃႇတေႃႇ ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၶႃႈႁဝ်းတေ တွႆႇသၢႆမၢႆၽူင်း ပဵၼ်ပွၵ်ႈမိူဝ်းႁႃၸဝ်ႈႁဝ်းၶႃႈ ၵၼ်ႇတေႃႇတေႃႇၶႃႈၼေႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်း မႅတ်ႈမႃးႁူပ်ႉထူပ်းထိုၵ်ႇၺႃးၵၼ် ဝၼ်းမိူဝ်ႈၼႆႉ လွမ်မူၼ်ႈတူၼ်ႈၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ လႆႈယိၼ်းသဵင်ၵွင်သဵင်မွင်းသေလႄႈ လွမ်မူၼ်ႈတူၼ်ႈၸႂ်ပၼ် ၼမ်ႉၵႂၢမ်းပၢင်လွင်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႇတၢင်းႁွင်ႉ ၶိူဝ်းတႆးႁဝ်းၶႃႈၼေႃႈ။ ပဵၼ်မၢင်ႇသႃႇတၢင်းႁၢင်ႈလီ ၶိူဝ်းတႆးပၢႆးမွၼ်းယူႇတႃႇသေႇ ပေႃႈထဝ်ႈသၢႆမၢဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈပၢင်တေႃႇပၢင်လွင်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢၼ်ဝႃႈၼၼ်ႉ ပိူၼ်ႈလႄႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ၊ ပိူၼ်ႈလႄႇၵၼ်တေႃႇလွင်ႈလႃးလႃး ၵူၺ်းၼႃႇဝႃႈ ပဵၼ်ၶႄႇပဵၼ်ၵလႃးၼၼ်ႉၵေႃႈ ပိူၼ်ႈဢဝ်လၢမ်းၶဝ်ႈမႃးၼႂ်းဝၢၼ်ႈမိူင်းတႆးႁဝ်းလူး၊ ပိူၼ်ႈၶႂၢၵ်ႈၶဝ်ႈမႃးၼႆလႄႈ ႁဵတ်းႁႂ်ႈ မွင်မုၵ်ႉၸုမ်းပိူၼ်ႈၵေႃႈ ဢမ်ႇပွင်ႇၸႅင်ႈလႅင်းလီယူႇ ထၢင်ႇဝႃႈတေလႆႈပဵၼ်သထေးလူင်ၼႆလႄႈ ႁဵတ်းၵႂႃႇႁဵတ်းမႃးၵေႃႈ ၵႂႃႇၸပ်းလွင်ႈပၢင်တေႃႇပၢင်လွင်ႈတေႃႇၵၼ်။ ဢမ်ႇလႆႈဝႃႈႁင်းၽႂ် ပီႈၼွင်ႉႁဝ်းၶႃႈ ၽႂ်ၶႂ်ႈၶိုၼ်ႈယူႇလီမၢၵ်ႈမီးမၼ်ႈၵိုမ်း ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉၵေႃႈ လုၵ်ႈလၢင်းလုၵ်ႈလၢၼ် တေဢမ်ႇလႆႈလိုမ်းၵုင်ႇၵုၼ်းမုၼ်ငဝ်း ပၢၼ်ပဵၼ်ၵူၼ်းႁဝ်းဢၼ်ဝႃႈၼၼ်ႉၵေႃႈ ၽူႈလႂ်မၵ်းမၼ်ႈမၼ်ႈၵိုမ်းယူႇၼႂ်းပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃးႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းၶႂ်ႈၶိုၼ်းႁုပ်ႈသိမ်းဢဝ်ဢၼ်ဝႃႈၼၼ်ႉၵေႃႈ ဢမ်ႇၽိတ်းမၢႆမီႈဝၢၼ်ႈမိူင်း ဢမ်ႇႁိုင်ၵိူင်ႇၼႂ်းၶေႃႈပႃႇၼႃႇတိပႃႇတႃႇ မၵ်းမၼ်ႈမၼ်ႈၵိုမ်းလႆႈ ဢမ်ႇႁိုင်ၵိူင်ႇၼႂ်းၶေႃႈပႃႇၼႃႇတိပႃႇတႃႇ ၵေႃႈပဵၼ်ပုၼ်ႈၽွၼ်းလီၼႃႇ။ မွင်ၵေႃႉၵေႃႈ ဢမ်ႇပွင်ႇၸႂ် သေႉၼႄးၽႅဝ်ပုတ်ႉထၵေႃးတမၽြႃး သေႉၼႄးၽႅဝ်ပုတ်ႉထသႃႇသၼႃႇ သေႉၼႄးၽႅဝ်သင်ႇၶႃႇရႁၢၼ်း ၸိူဝ်ႉၸႃႉလႆႈဢဝ်ၶေႃႈဢေႃးဝႃႇတတြႃး မႃးၽိုၼ်ၽႄပျႃးၼႄပၼ်ၵၼ် ဢဝ်တၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းႁိူဝ်ႈႁိူင်းပိူင်းသႂ် ယိုၼ်ႈမိုဝ်းသူင်ႇပၼ်လုၵ်ႈလၢၼ်ပီႈၼွင်ႉတႆး တူၺ်းလူး ဢမ်ႇႁၢမ်ႈ ဢမ်ႇႁႂ်ႈႁႅမ်ႁႂ်ႈငႅၼ်းဝႃႈ ဢမ်ႇႁႂ်ႈႁႅမ်သတ်းတိရိတ်ႉသၢၼ်ႇဝႃႈ ဢမ်ႇႁႂ်ႈ ငိတ်ႈမၢပ်ႇမႂ်ဢဝ်ၶူဝ်းလဵင်းၵၼ်ဝႃႈ ဢမ်ႇႁႂ်ႈၵူတ်ႉၽူဝ်ၵူတ်ႉမေးၵၼ်ဝႃႈ တေဢဝ်မေးသွင်သၢမ်ၵေႃႉဢမ်ႇလႆႈဝႃႈ ဢမ်ႇႁႂ်ႈပႅတ်ႉႁႂ်ႈလႅၼ်ၵၼ်ဝႃႈ ဢမ်ႇႁႂ်ႈၵိၼ်သုရႃႇပီႇယႃႇၼမ်ႉမဝ်း ပုတ်ႉထၵေႃးတမၽြႃး ဢမ်ႇလႆႈႁၢမ်ႈၶႃႈ ဢမ်ႇလႆႈသီးၶႃႈ သြႃႇသမႃးသင်ႇၶႃႇရႁၢၼ်း ဢမ်ႇလႆႈႁၢမ်ႈဢမ်ႇလႆႈသီးၶႃႈ မီးငိုၼ်းၼမ်ၵေႃႈၵိၼ်ၶႃႈလႃႈ ၽႂ်ဢမ်ႇလႆႈဝႃႈႁင်းႁဝ်းၼေႃႈ ပၢၼ်ပဵၼ်ၵူၼ်းႁဝ်းဢၼ်ဝႃႈၼၼ်ႉ ၵူၺ်းၼႃႇဝႃႈ ပုတ်ႉထၵေႃးတမၽြႃး မိူဝ်ႈႁဝ်းၶႃႈ ႁပ်ႉၶၢမ်ႇတုင်းသုင်းသွင်ႇ ဢဝ်ပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဝေႇရမၼိ ဝေႇရမၼိ ပိူၼ်ႈႁႂ်ႈဝႄႈ ၽႂ်လႂ်ဝႄႈလႆႈ တေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼၼ်ႉပိူၼ်ႈႁွင်ႉဝႃႈ ဝေႇရမၼိ ပိူၼ်ႈႁႂ်ႈဝႄႈ ၽႂ်လႂ်ဝႄႈလႆႈယဝ်ႉၵေႃႈ ၵူၼ်းၵေႃႉၼၼ်ႉ ဝႄႈလႆႈၶေႃႈပႃႇၼႃႇတိပႃႇတႃႇ ဢမ်ႇၽိတ်းပိူင်ႈႁိုင်ၵိူင်ႈယဝ်ႉ ၵူၼ်းၵေႃႉၼၼ်ႉ တၢင်းယူႇတေၼမ် တၢင်းယူႇလီတေၼမ် တၢင်းၵျၢင်ႉတၢင်းၵမ်မၼ်း တေၸိုဝ်ႈတေၸႂ်ႈၵႂႃႇ ဝၼ်းတႃႇမိူဝ်းၼႃႈ ဢယွႆႇဢႃႇယုဢသၢၵ်ႈၵေႃႈ တေယိုၼ်းယၢဝ်း။ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၵိၼ်တီႈလႂ် ယူႇတီႈလႂ် ၼွၼ်းတီႈလႂ်ၵေႃႈ ဢမ်ႇမီးယၢၼ်ႇသူႇ တႃႇတီႈတေပႂ်ႉငွႆႈ ႁဵတ်းၽေးၶဵၼ်ဢၼ်ႇတရေႇႁင်းႁဝ်း။ ၼၼ်ႉၵွပ်ႈပိူဝ်ႈဝႃႈ ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ မီးၶူဝ်းလဵင်း ဢုၵ်ႉၸႃႇပိၵ်ႉၸေး ႁဵတ်းတၢင်းမၢၵ်ႈမီး လွင်ႈၼႃႈၵၢၼ်ၼႃႈႁိူၼ်း ဢမ်ႇမီးၽႂ်တႃႇတီႈတေမႃးငိတ်ႈမၢပ်ႇမႂ်ဢဝ်ၼႆလႄႈ ပေႃးႁဝ်းမၵ်းမၼ်ႈမၼ်ႈၵိုမ်းလႆႈ ၼႂ်းၶေႃႈတီႈသွင်ၶႃႈ ၵႃႇမေႇသု ႁဝ်းမီးၽူဝ် ႁဝ်းမီးမေး ႁဝ်းမီးၸူႉႁၵ်ႉ ဢမ်ႇႁူပ်ႉထူပ်းၺႃးၵူၼ်းၸႂ်ၼမ်။ ပီႈၼွင်ႉႁဝ်းၵႃႈ မၢင်ၵေႃႉမီးမေးၵေႃႉ ဢမ်ႇပေႃးတေဢဝ်ထႅင်ႈၵေႃႉ၊ မီးၽူဝ်ၵေႃႉ ဢမ်ႇပေႃးတေဢဝ်ထႅင်ႈၵေႃႉ၊ သွင်ၵေႃႉ ဢမ်ႇပေႃးတေဢဝ်ႁႃႈၵေႃႉထႅင်ႈ ၼၼ်ႉၶႃႈလူး။ ၸိူဝ်းၸႃႉပဵၼ်ၼင်ႇၼႆၼႆႉ မီးလုၵ်ႈလၢင်းမႃးၵေႃႈ ဢဝ်ၽူဝ်ၼႆႉ မိူၼ်ၼင်ႇပိူၼ်ႈလၢႆႈၶူဝ်းလဵင်းဢႃႈ၊ ဢဝ်မေးၼႆႉၵေႃႈ မိူၼ်ၼင်ႇပိူၼ်ႈလၢႆႈၶူဝ်းလဵင်းဢႃႈ။ တၢင်းတဵတ်ႈယဵၼ်ပၢၼ်ပဵၼ်ၵူၼ်း လူဝ်ႇထၢမ်ႁႃ ပီႈၼွင်ႉႁဝ်းၶႃႈ မီးၼႃးၵႃႈႁိုဝ် ဢုၵ်ႉၸႃႇပိၵ်ႉၸေး ငိုၼ်းၶမ်းတၢၼ်ႇႁိုဝ်၊ ၵႃးမီးဢမ်ႇႁူႉၵႃႈလၢႆ လမ်းၶမ်းမီးဢမ်ႇႁူႉၵႃႈလၢႆတိုၵ်း ဢလူဝ်း ပေႃးမိူၵ်ႈၼင်ႇၼႆၼႆႉ သဵင်ႈလႆႈသဵင်ႈဢႃႈ တႃႇတီႈတေလိူဝ်ဝႆႉပၼ်လုၵ်ႈလၢင်းလုၵ်ႈလၢၼ် လူဝ်ႇထၢမ်ႁႃၶႃႈ။ ၽွင်းယၢမ်းထဝ်ႈမႃးၵႄႇမႃး ဢဵၼ်ႁႅင်းဢူၼ်ႈဢွၼ်ႇမႃးၵေႃႈ လုၵ်ႈလၢၼ်ၵေႃႈဢမ်ႇၶႂ်ႈလႆႈဢႃႈ ပီႈၼွင်ႉႁဝ်းၶႃႈ။ လုၵ်ႈလၢၼ်ဢဝ်ၵႂႃႇပႅတ်ႈတီႈၵျွင်းဝႃႈ ဢဝ်ၵႂႃႇပႅတ်ႈတီႈၼၼ်ႈတီႈၼႆႈ ၼႆႉၵွပ်ႈပိူဝ်ႈဝႃႈ လႆႈႁိူင်းၵိူင်းမိူၵ်ႈလိူင်ႈၼႂ်းၶေႃႈၵႃႇမေႇသု မၼ်းပဵၼ်ၼင်ႇၼႆၶႃႈ။ ၽႂ်လႂ်ဝႄႈလႆႈမၵ်းမၼ်ႈမၼ်ႈၵိုမ်းလႆႈ မီးၽူဝ်လဵဝ်မေးလဵဝ်သေလႄႈ မီးတၢင်းသိုဝ်ႈယူဝ်းတေႃႇၵၼ်ၵေႃႈ ၵေႃႈပွင်ႇဝႃႈ လႆႈယူႇၸွမ်းၵၼ်တေႃႇၸူဝ်ႈတေႃႇပၢၼ် မီးလုၵ်ႈၵေႃႈမီးလၢၼ် မီးလုၵ်ႈလၢၼ်ၵေႃႈဝႃႈငၢႆႈထွမ်ႇၵႂၢမ်း မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးႁဝ်း ၶေႃႈမုသႃႇဝႃႇတ ဝႃႇၸႃႇ ၵူၼ်းႁဝ်း တႃႇတီႈတေလၢတ်ႈလီၵေႃႈ ပိူၼ်ႈလုမ်းလႃးတီႈမၼေႃးၵမ်ႇ မၢၵ်ႇႁူဝ်ၸႂ်သေလႄႈ သူပ်းမေႃဢႃႇၼႃႇ မေႃယုမ်ႉဝႃႇၸႃႇၼမ်ႉၵႂၢမ်း လႆႈသေႃႇသူၼ်းႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈ ဢမ်ႇလႆႈၸႂ်ႉဝႃႇၸႃႇၼမ်ႉၵႂၢမ်း ၸွင်ႇႁၼ်ၶႃႈ မွင်ဝၢၼ်ႈမွင်မိူင်း ဢႃးလူဝ်း ၵဝ်ၶႅၼ်ႇမၢႆမီႈဝၢၼ်ႈမိူင်း ၵဝ်တေဢဝ်ဝႃႇၸႃႇၼမ်ႉၵႂၢမ်းၵဝ်ၼႆႉ ၵဝ်တေၵႂႃႇတၢင်ႇလုမ်းတၢင်ႇတီႈၼၼ်ႈတီႈၼႆႈ ႁႂ်ႈၵေႃႉၼၼ်ႉလႆႈတူၵ်းလူႉတူၵ်းသုမ်း တႅၵ်ႇယၢႆႈယုင်ႈယၢႆႈ။ ၵမ်းလိုၼ်းသုတ်းမႃးၵေႃႈ ၽူႈတီႈလႆႈတၢင်ႇတၢင်းၽိတ်းတေႃႇပိူၼ်ႈ ဢဝ်ဝႃႇၸႃႇၼမ်ႉၵႂၢမ်း ပၢႆၵမ်တႅမ်ႈတူဝ်ၸဝ်ႈၵဝ်ႇ တီႈလႆႈႁဵတ်းႁင်းပိူၼ်ႈ ဢဝ်ၽိတ်းပဵၼ်ထုၵ်ႇ ဢဝ်ထုၵ်ႇပဵၼ်ၽိတ်း ၸႃႉၸိူဝ်းၼႆႉ ၶိုၼ်းၵမ်းလိုၼ်းသုတ်းမႃးၵေႃႈ တူၵ်းယၢပ်ႇတူၵ်းၵိၼ်းၵၼ်။ ၼၼ်ႉၵွပ်ႈပိူဝ်ႈဝႃႈ ဝႃႇၸႃႇဢမ်ႇမေႃဢဝ်မႃးၸႂ်ႉၼႂ်းတၢင်းတီႈလီ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈလႆႈဝႃႈ လွင်ႈပႅတ်ႉလွင်ႈလႅၼ်မဵဝ်းလဵဝ်။ ၽႂ်လႂ်မၵ်းမၼ်ႈမၼ်ႈၵိုမ်းလႆႈဝႃႈ ဢေႃႈ ၵဝ်တေလၢတ်ႈၼင်ႇၼႆၼႆႉ ၶဝ်တေမေႃးမေးၵၼ်ၼေႃႈ လုၵ်ႈလၢင်းလုၵ်ႈလၢၼ်ၵဝ်ၼေႃႈ ၵဝ်တေဢုပ်ႇၼင်ႇၼႆ ၵဝ်တေႁွင်ႉၼင်ႇၼႆ ၵဝ်တေႁေႃးၼင်ႇၼႆ မၼ်းတေႁဵတ်းႁႂ်ႈၵူၼ်းတႅၵ်ႇယၢႆႈယုင်ႈယၢႆႈၵၼ်ၼေႃႈ။ ၼႆႉၵွပ်ႈပိူဝ်ႈဝႃႈ ၽူႈၼၼ်ႉ ဝႄႈလႆႈၶေႃႈမုသႃႇဝႃႇတသေလႄႈ မၵ်းမၼ်ႈမၼ်ႈၵိုမ်း ဢမ်ႇၶတ်းၸႂ်ႁႂ်ႈမၼ်းတေလႆႈႁိူင်းၵိူင်းၼႂ်းၶေႃႈမုသႃႇဝႃႇတ ၶေႃႈသုရႃႇမေႇရယ သုရႃႇပီႇယႃႇ ၼမ်ႉမဝ်းသလိၵ်ႈ မေႃယႃ ယႃၽိူၵ်ႇယႃလမ် လွင်ႈၵမ်မဝ်းၵူႈလွင်ႈ ပိူၼ်ႈငိူင်ႉဝႄႈလႆႈ ၵူၼ်းၵေႃႉၼၼ်ႉၵေႃႈ တေဢမ်ႇမီးယေႃးၵႃႇၼမ် ပီႈၼွင်ႉႁဝ်းၶႃႈၼေႃႈ။ ၵမ်းပဵၼ်တူင်းပဵၼ်ယွမ်ဝႃႈ ၵမ်းပဵၼ်လိူင်ဝႃႈ ၵမ်းပဵၼ်လိူတ်ႈၸဵမ်းလိူတ်ႈၸၢင်ဝႃႈ ၵမ်းပဵၼ်ၼၼ်ႉပဵၼ်ၼႆႉ ပိူၼ်ႈၵေႃႈဢမ်ႇမီးၶႃႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ သုရႃႇပီႇယႃႇ ၼမ်ႉမဝ်းသလိၵ်ႈ မေႃယႃ ယႃၽိူၵ်ႇယႃလမ် မၼ်းဢမ်ႇလႆႈၶဝ်ႈၵႂႃႇယူႇၼႂ်းၵႃႇယတူဝ်ၶွင်ပိူၼ်ႈ ၸႃႉၸိူဝ်းၼႆႉ ပိူၼ်ႈၵေႃႈဢမ်ႇလႆႈၶၢၼ်ၸႂ်ၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇတူၺ်းဢဝ်ၶႃႈ၊ ပေႃးဢမ်ႇယုမ်ႇၵေႃႈ ၵႂႃႇတူၺ်းလႄႈ ၸွမ်းႁူင်းယႃသေႇယုင်ႇၼႃႇ။ မၢင်ၵေႃႉၵေႃႈ ပဵၼ်ယွင်ႇတၢင်းမၢၵ်ႇဢွၵ်းဢေႃ၊ မၢင်ၵေႃႉၵေႃႈ ပဵၼ်ၼၼ်ပဵၼ်ၼႆယူႇတႃႇသေႇ၊ မၢင်ၵေႃႉၵေႃႈ ပေႃးလႆႈၵိၼ်ယႃႈယႃယူႇ ၵူႈၶမ်ႈၵူႈၼႂ်ၵူႈတႃႇ ၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈသင်လႃႇ မိူဝ်ႈတိုၵ်ႉလဵၵ်ႉယူႇၼႆႉ မိူဝ်ႈဢႃႇယု 10 ပၢႆ 20 ပၢႆ 30 ပၢႆ 40 ပၢႆ 50 ပၢႆၼႆႉ ပိူၼ်ႈၵိၼ်ထူၼ်ႈလူး လွင်ႈသုရႃႇၼမ်ႉမဝ်း ၸႃႉၸိူဝ်းၼႆႉ။ ၵဝ်တေၵိၼ် ၵဝ်မီးငိုၼ်း ၵဝ်တေသူတ်း ၵဝ်တေဢၢပ်ႇၵေႃႈလႆႈ ၼၼ်ႉယဝ်ႉ မၼ်းပဵၼ်ၼင်ႇၼႆ ၵမ်းလိုၼ်းသုတ်း။ ႁူဝ်း ၵမ်းၼၼ်ႉၵေႃႈ ၼႂ်းယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ၼႂ်းတူဝ်ႁဝ်းၼႆႉ မၼ်းၽဝ်မၼ်းမႆႈဢမ်ႇလႅဝ်လူး ၵမ်းၼၼ်ႉၼေႃႈ။ မၼ်းၶဝ်ႈၵႂႃႇပၢၵ်ႇႁိူဝ်ႇ မၼ်းဢွၵ်ႇမႃးၶိုၼ်း 20 30 ၵူၺ်း မၼ်းတူၵ်းၶၢင်ႉယူႇၼႂ်းလိူတ်ႈၼႂ်းၼိူဝ်ႉ ၼႂ်းတွင်ႉၼႂ်းပုမ်ႁဝ်း ပုမ်ၵေႃႈၵႂ်ႈဢွၵ်ႇ ၵႂ်ႈဢွၵ်ႇတိၵ်းတိၵ်း ၼၼ်ႉလူး ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆ ၵမ်းလိုၼ်းသုတ်းမႃး ႁိူဝ်ႇ ဢႃႇယု ဢသၢၵ်ႈ 50 60 လႆႈလူႉႁၢႆတၢႆပႅတ်ႈၽူဝ် လႆႈလူႉႁၢႆတၢႆပႅတ်ႈမေး တၢႆပႅတ်ႈပိတ်ႉၸေးသေလႄႈ ၽူဝ်ႁၢင်ႈလဝ်းလဝ်း မေးႁၢင်ႈလီလီ တေဢဝ်ၵႂႃႇတၢႆၸွမ်းၵေႃႈဢမ်ႇလႆႈလူး။ ၵွပ်ႈပိူဝ်ႈဝႃႈ ၵုသူဝ်ႇပိူၼ်ႈတိုၵ်ႉမီးယူႇလူး ၸိူဝ်ႉၸႃႉပိူၼ်ႈ ပဵၼ်မေးလီ ပဵၼ်ၽူဝ်လီသေလႄႈ ပိူၼ်ႈလူလွမ်လုမ်းလႃး တၢင်းယူႇလီၽႂ်မၼ်း ၼႆယဝ်ႉ ပီႈၼွင်ႉႁဝ်းၶႃႈ။ ပုတ်ႉထၵေႃးတမ ၽြႃးၶေႃႈဢေႃးဝႃႇတ ၽြႃးပဵၼ်ၸဝ်ႈ ဢမ်ႇလႆႈႁၢမ်ႈ ဢမ်ႇလႆႈသီးၼေႃႈ။ ၽႂ်လႂ်မၵ်းမၼ်ႈမၼ်ႈၵိုမ်းယိူၼ်ႉလႆႈ ဝႄႈလႆႈၵေႃႈ ပဵၼ်ပုၼ်ႈၽွၼ်းလီတေႃႇၵႃႇယတူဝ်ၶိင်း တင်းယိင်းလႄႈၸၢႆး။ ၽူဝ်ယိူၼ်ႉ တႃႇတေပဵၼ်လီတေႃႇမေး ဢမ်ႇၸႂ်ႈၶႃႈ။ ၽူဝ်ယိူၼ်ႉလႆႈ ၽူဝ်ၵေႃႈတေလႆႈလီၶႃႈ။ မေးယိူၼ်ႉလႆႈ မေးၵေႃႈတေလႆႈလီၶႃႈ။ ၽူဝ်ဝႄႈလႆႈ ၽူဝ်ၵေႃႈတေလႆႈလီ၊ မေးဝႄႈလႆႈ မေးၵေႃႈတေလႆႈလီ။ မၼ်းပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ၸိူဝ်ႉၶိူဝ်းတႆး ၼပ်ႉယမ်ၵူဝ်းၵၢႆႇၵၼ်မႃး ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇဝုၼ်ပုၼ်ႈၽွၼ်း တဵဝ်းၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈ ၼႂ်းပၢႆလိူၼ်ႁူၺ်ႇတီႈပႅတ်ႇ ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးႁဝ်းၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃးလိူၼ်ၵဝ်ႈလွင်ႈၼႆႉၵေႃႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၵေႃႈမီး ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 25 လိူၼ်ၵဝ်ႈလွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ။ တၼင်းလႃႇ ဝၼ်းၸၼ် တီႈ 26 လိူၼ်ၵဝ်ႈလွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းလိူၼ်ၵဝ်ႈလွင်ႈ ဝၼ်းႁူဝ်ၶဝ်ႈ။ ယဝ်ႉၵေႃႈ တၼင်းၵႃႇ ဝၼ်းၵၢၼ်း တီႈ 27 ၶႃႈ လိူၼ်ၵဝ်ႈလွင်ႈ 8 ၶမ်ႈ ပဵၼ်ဝၼ်းႁူဝ်ဢွၵ်ႇ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 30 လိူၼ်ၵဝ်ႈလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီဝၼ်းထုၼ်း။ ၵွပ်ႈပိူဝ်ႈဝႃႈ လိူၼ်ၵဝ်ႈ ပဵၼ်လိူၼ်ၵိၵ်ႉ ပေႃးလပ်း တေလႆႈလပ်းၵူပ်ႉ တေၵႂႃႇလပ်း ႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူၺ်ႇတီႈၵဝ်ႈ ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ၵဝ်ႈလွင်ႈ 14 ၶမ်ႈ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵျူဝ်ႇၵျူဝ်ႇပိူဝ်ႇပႅတ်ႈ တႆႈပႅတ်ႈ ဝၼ်းတၼင်းလႃႇ ဝၼ်းၸၼ် တီႈ 2 လိူၼ်ၵဝ်ႈလပ်း တႆႈဢဝ်ၶိုၼ်း ၼႂ်းဝၼ်းဢင်းၵႃႇ ဝၼ်းၵၢၼ်း တီႈ 3 ၼႂ်းလိူၼ်ႁူၺ်ႇတီႈၵဝ်ႈ ပီႈၼွင်ႉတႆးႁဝ်း တေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 10 မႂ်ႇ ၶိုၼ်ႈ 1 ၶမ်ႈ ဝၼ်းဢင်းၵႃႇ ဝၼ်းၵၢၼ်း တီႈ 3 ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၸိူဝ်းၸႃႉႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်း ပီႇၸေး ၶဝ်ႈႁိူၼ်းၶဝ်ႈယေးၼႆႉ လႆႈသိုဝ်ႉလူတ်ႉလႃးၵႃးၶီႇ သိုဝ်ႉသႅင်သိုဝ်ႉၶမ်းဝႃႈ သိုဝ်ႉတီႈလိၼ်တီႈႁိူၼ်းတီႈယေး ဢုၵ်ႉၸႃႇပိၵ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင်ဝႃႈ ႁူမ်ၸူမ်းႁပ်ႉတွၼ်ႈၶဝ်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 26 ပဵၼ်ဝၼ်းႁူဝ်ၶဝ်ႈ ဝၼ်းလီဝၼ်းထုၼ်းဝၼ်းၼၼ်ႉ ပီႈၼွင်ႉႁဝ်းၶႃႈ။ ၼၢမ်ႇသထေးၶႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵၢႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ ပေႃးၵၢင်ၼႂ်ဢွၼ်တၢင်း 9 မူင်းၵၢင်ၼႂ် ပေႃးၵၢင်ၶမ်ႈ 7 မူင်း 9 မိၼိတ်ႉၶႃႈ။ တၼင်းလႃႇ ဝၼ်းၸၼ် တီႈ 26 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 23 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵဝ်ႈလွင်ႈ 4 ၶမ်ႈ ဝၼ်းမိူဝ်ႈၼႆႉ။ မိူဝ်ႈၼႆႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ၵူၺ်းၼႃႇဝႃႈ မိူဝ်ႈၼႆႉပဵၼ်ဝၼ်းတူၵ်းလိုၼ်း လွင်ႈၵႂႃႇၵႃႉၵႂႃႇၶၢႆ တၢင်းၼမ်ႉတၢင်းႁိူဝ်း လွင်ႈၼႆႉ တၢၼ်ႇလီငိူင်ႉဝႄႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းပႃး ၼၼ်ႉ ဢမ်ႇလီတႄႉၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတႄႉၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းဢေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉၶႃႈ ဢမ်ႇလီတႄႉၸႃႉ သိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ပိူၼ်ႈႁွင်ႉဝႃႈ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇတူင်ႉၼိုင် သုတ်ႉၶၢႆႉၶႃႈ ၼႂ်းဝၼ်းမိူဝ်ႈၼႆႉ လႆႈၶႃႈလွင်ႈၼႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးယူႇၶႃႈ။ ပေႃးလွင်ႈၽုၵ်ႇသွမ်ႈၵေႃႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇဢေႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႇ မၢၵ်ႇဢုၼ် လႆႈလီၶႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ဝၼ်းမိူဝ်ႈၼႆႉ ဢဝ်ၵူဝ်းၵၢႆႇဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်တႄႉတႄႉ မီးၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵႅမ်ႈ ၵႃႇထႃႇတူဝ်တႅမ်ႈလႄႈ တူဝ်ၵျုၵ်ႉတူဝ်မုၼ်းၼၼ်ႉ ဢမ်ႇမိူၼ်ၵၼ် ပီႈၼွင်ႉႁဝ်းၶႃႈ။ သြႃႇသမႃး တေၵျုၵ်ႉတေမုၼ်း တေႁဵတ်းဢၢင်ႈသၢင်ႈပွင် လူင်းဢၢင်းၵေႃႈ တေလႆႈတူၺ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈယဝ်ႉ ၸင်ႇၵွႆႈလူင်းလႆႈ။ ၵၢၼ်လူင်းဢၢင်း ဢမ်ႇၸႂ်ႈဝႃႈ ၽႂ်တေလူင်းၵေႃႈလႆႈ ၽႂ်တေတႅမ်ႈၵေႃႈလႆႈ။ ပေႃးႁဝ်းၵျုၵ်ႉႁဝ်းမုၼ်းၵေႃႈ မိူၼ်ၼင်ႇၵၼ်ၶႃႈ။ တေလႆႈၶတ်းၸႂ်ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ၵႃႇထႃႇတီႈတႅမ်ႈလူင်းၼႂ်းၸေႇသႃႇသေလႄႈ မႃးၵိၵ်ႉၵဵၼ်ပဵၼ်လႅမ်ႈတဵၼ်း ပဵၼ်သႂ်တဵၼ်းၼႆႉ ဢဝ်မႃးၵိၵ်ႉၵဵၼ်ပဵၼ်လႅမ်ႈတဵၼ်း ၸွမ်းၶီႈၽိုင်ႈ။ ၵွပ်ႈသင်လႃႇ ၸႂ်ႉၶီႈၽိုင်ႈ ၵွပ်ႈပိူဝ်ႈဝႃႈ တၢင်းၽွမ်ႉၽဵင်ႇၸေႉၸုင်ႇ ၼႂ်းၼႃႈႁိူၼ်း ၼႂ်းတူဝ်ၼႂ်းၸႂ် ၵႃႇယ ဝၸီႇ မၼေႃးၵမ်ႇ ၵမ်ႇၸတႃႇ ဝႃႇသၼႃႇ ၽူႈလႆႈၽိတ်ႈပၢင်းပူႇၸေႃႇ ၶွင်တႄႉတႄႉ မႃးၵူဝ်းၵၢႆႇတႆႈ ႁႂ်ႈလႆႈႁူပ်ႉထူပ်းတင်း ၸေႉၸုင်ႇၽွမ်ႉၽဵင်ႇ တူဝ်ႈတွၼ်းၵႂႃႇဝၼ်းတႃႇမိူဝ်းၼႃႈ ၼမ်လိူင်ႇၵိုၼ်းၵႂႃႇၼႃႈ မိူၼ်ၼင်ႇၽိုင်ႈၼႆႉ ပိူၼ်ႈၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ ထိုင်လႆႈၸႂ်ႉၶီႈၽိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႃႈႁိူၼ်းလႂ် မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ်ၼႄႇ ၼႃႈၵၢၼ်တီႈလႂ် ဢမ်ႇၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ်ၼႄႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ဢမ်ႇၶႂ်ႈထုၵ်ႇမေႃပေႃးၵႂၢမ်း လုၵ်ႈလၢင်းလုၵ်ႈလၢၼ် ဢမ်ႇၶႂ်ႈၽွမ်ႉၽဵင်ႇၽွမ်ႉႁူမ်ႈၵၼ်ၼႄႇ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်းၶႃႈ ထိုင်လႆႈၽိတ်ႈပၢင်းလႅမ်ႈတဵၼ်းၼႄႇ တီႈမီးၵႃႇထႃႇတီႈပဵၼ်ဢၸ်ႉၸရိယႃႇ သၢႆမႁႃႇမဵတ်ႉတႃႇ ၸုၵ်းမုၼ်းပဝ်ႇၵႃႇထႃႇ သၢင်ႈၸႂ်ပၼ် ၽိတ်ႈပၢင်းမႃးတႆႈယဝ်ႉ ၸွင်ႇႁၼ်ၶႃႈ။ မိူဝ်ႈပူၼ်ႉမႃး မိူဝ်ႈပႆႇလႆႈတၢႆ ႁႄႇလူဝ်ႇ ၽူဝ်လၢတ်ႈတေႃႇမေး ၶေႃႈသွင်ၶေႃႈ မေးၵေႃႈလေႃႈသႂ်ႇဢဝ်ဝႃႈ ၽူဝ်ၶေႃႈ မေးႁႆႈပုၼ်ႉၼေႃႈ ပဵၼ်ႁႃႈၶေႃႈ 10 ၶေႃႈပုၼ်ႉၼေႃႈ။ ႁဵတ်းၵႂႃႇႁဵတ်းမႃး ၽူဝ်ပေႃးဢမ်ႇလႆႈသူပ်း ဢမ်ႇလႆႈၵႂၢမ်း မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇ မိူဝ်ႈလဵဝ် ၸွင်ႇႁၼ်ၶႃႈ သူသူႁဝ်းႁဝ်းယူႇတႃႇသေႇ ၵဝ်ၵဝ်မႂ်းမႂ်းၼႆႉ ဢမ်ႇလူဝ်ႇလႆႈထၢမ်ဢေႃႈ။ လုၵ်ႈလၢင်းလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း မႂ်ႇသုင်ပေႃႈ မႂ်ႇသုင်မႄႈ မီးတၢင်းယဵၼ်ႇငႄႈ ႁူႉၸၵ်းဢေႃႈၶႃႈ ႁူႉၸၵ်းမီးတၢင်းယဵၼ်ႇငႄႈ ႁူႉၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်လေႃးၵႃႉ ၵေႃႈပဵၼ်ၽွၼ်းလီၽွၼ်းၵျႃႉ လုၵ်ႈလၢင်းလုၵ်ႈလၢၼ် ၵႂႃႇႁူင်းလိၵ်ႈႁူင်းလၢႆး ၶဝ်ၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆး ပိင်ႇၺႃႇၺၢၼ်ႇၶဝ်ၵေႃႈ ႁိုဝ်ႁိုင်ပိုင်ႈသႂ်သေလႄႈ တၢင်းၶႅၼ်ႇလူင်ႉလႅၼ်ႇ လုၵ်ႈလၢင်းလုၵ်ႈလၢၼ်ၵေႃႈ တေလႆႈမႃးၸွႆႈထႅမ် ယုၵ်ႉယွင်ႈတၢင်းပဵၼ်ယူႇ ၶွင်ၸိူဝ်ႉၶိူဝ်းတႆးႁဝ်း လွၵ်းလၢႆးလွၵ်းလဵၼ်ႈ လွၵ်းလႅတ်ႈပၢင်ပဵၼ်ၵူၼ်းၼႂ်းလေႃးၵႃႉ ၶဝ်ၵေႃႈလီၵေႃႈၵျႃႉ ၵေႃႈပဵၼ်ပုၼ်ႈၽွၼ်းလီ ၸူမ်းၸွမ်းၶႃႈ။ ပေႃးၸိူင်ႉၼင်ႇၼၼ် ထိုင်လႆႈၸႂ်ႉၶီႈၽိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝဵင်းၶဵင်းမႆႇ ပေႃးတေၵႂႃႇပုၵ်ႉၸေႃႇတီႈၵျွင်းၼႆႉ မီးတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ၸွမ်တွင်း တၢင်းလွႆတဝ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇ ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း တၢင်းၵႂႃႇဝဵင်းၶုၼ်ယူမ်းပုၼ်ႉၼေႃႈ မႃးၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈတႅင် တၢင်းမႄႈလိမ်း ၸႃႉၸိူဝ်းၼႆႉၼေႃႈ မႃးတီႈမႄႈတႅင် တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ၵႂႃႇ ဝၢႆႇၵႂႃႇတၢင်းဢွၵ်ႇ ၶၢမ်ႈၶူဝ်ၵႂႃႇၼႃႈၽၢႆႇတၢင်းဢွၵ်ႇ ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈၼေႃႈ။ ၵႂႃႇပုၵ်ႉၸေႃႇၵူဝ်းၵႂႆႇ တီႈလႂ်ဢမ်ႇတၼ်းၶိုတ်းပိူၼ်ႈ ဢမ်ႇတၼ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈဢလူဝ်ႇ တီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ်ၵေႃႈ ၵႂႃႇဢမ်ႇတၼ်းၶိုတ်း ဢမ်ႇတၼ်းၼႄၵေႃႈ ပွင်ႇလႅင်းတီႈ မၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇလႆႈ တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ လႅၵ်ႈလၢႆႈၶိင်ႇၼႃႇလီႇၵွင် မွင်းယၢမ်းဢဝ်ၼေႃႈ 5 မိၼိတ်ႉ 10 မိၼိတ်ႉ ၶႃႈႁဝ်းဢုပ်ႇၸွမ်းၵူႈၵေႃႉၵေႃႉ ၶွပ်ႈၶုၼ်မုၼ်တၢင်ႇၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်ႉၸႃႉႁဝ်းၶႃႈ ပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်း ၸဵမ်ၼုမ်ႇၸဵမ်ထဝ်ႈ ၸဵမ်လဵၵ်ႉၸဵမ်ယႂ်ႇ ၵူႈၸဝ်ႈၵူႈပႃး လေႃးၵီႇယ လေႃးၵုတ်ႉတရၵေႃႈယဝ်ႉ ၼႂ်းၽွင်းယၢမ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉၵေႃႈ ပဵၼ်ၽူႈမီးၼၢမ်ႇၵၢမ်ႇ လုၵ်ႈဝၼ်းဢူၼ်ပိူဝ်ႉ တေႁဵတ်းႁႅင်ၵေႃႈ ယႃႇပေၵိုင်ႉၵၢင်ႉ ႁႂ်ႈတိူင်ႇပၢင်ႇ ၽူႈၶႅၼ်ႇၽူႈလႅင် ၽူႈလူင်ႉလႅၼ်ႇလွင်ႈပၢႆးၼၼ်ႉသေလႄႈ ၸွင်ႇၵွႆႈတေၸႃႉ ႁဵတ်းႁႅၵ်ႇၵေႃႇတင်ႈပူၵ်းတင်ႈ ၵူၼ်းဝၼ်းသွၵ်ႉၵျႃႇ။ ၵူၺ်းၼႃႇ ၵူၼ်းသွၵ်ႉၵျႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီတႃးသီႁိူၼ်းသီယေးဝႃႈ သိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေႁွမ်ငိုၼ်းၶမ်းပီႇၸေးဝႃႈ ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇလႄႈသီၵမ်ႇ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉတေၸေႇၸွမ်းမႃး လႄႉၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၼေႃႈ လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ။ ၸိူဝ်ႉၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸႃႇတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်လႄႈမေး မေးလႄႈၽူဝ် ပုၵ်ႉၸေႃႇၵူဝ်းၵႂႆႇ ၽႆးၸပ်းတဵၼ်းတႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 30 လႆႈလီၼႃႇၶႃႈ။ ၵွပ်ႈပိူဝ်ႈဝႃႈ ပဵၼ်လိူၼ်ၵဝ်ႈလွင်ႈ 11 ၶမ်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီလူး။ ၵၢမ်ႇၸႃႇတႃႇယၢမ်းႁၢႆႉ ၵၢမ်ႇၸႃႇတႃႇယၢမ်းလီ ပိၼ်ႇတေပိၼ်ႇတၢင်းတီႈဢမ်ႇလီၼၼ်ႉ မႃးပဵၼ်တၢင်းတီႈလီ။ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီ ႁႂ်ႈတၢင်းၶီယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ တီႈလႆႈႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပျၢၼ်ႇပွၵ်ႈမျႃႉထွၵ်ႈပၼ်ႁဝ်းၶႃႈ ၵၢမ်ႇၸႃႇတႃႇဝႃႇသၼႃႇ ႁႂ်ႈႁိူဝ်ႈႁိူင်းပိုင်ႈသႂ်သေလႄႈ ႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး လႆႈႁူပ်ႉထူပ်းလွင်ႈငိုၼ်းၶမ်းၶိုင်ပွင် ငိုၼ်းႁူဝ်သွင်းႁူဝ်သႅၼ်ႁူဝ်လၢၼ်ႉ ၵႂႃႇဝၼ်းတၢင်းမိူဝ်းၼႃႈ ၽႆးၸပ်းတဵၼ်းတႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 30 ၼၼ်ႉၶႃႈ။ ၵၢင်ၼႂ်လႄႈ ၵၢင်ၶမ်ႈလီၼေႃႈ။ ၸႂ်ပရႃႇၵၢၼ်ႇမိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၶႃႈ။ တီႈၼမေႃႇသႃႇဝႃႇ တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႇတွၼ်း ဝဵင်းဝၢႆး ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸႄႈၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပူႇၸေႃႇတီႈၼၼ်ႈၶႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ သႅင်ႇၸိၼ်းၸႅင်ႇ ၸႄႈသုတ်ႉ မႃးပိုတ်ႇၽုၺ်ႇယူႇတီႈႁိူၼ်း ႁိူၼ်းမႄႈထဝ်ႈၵီႇ ထူဝ်ႇၽူး ယူႇႁၢင်ဝၢၼ်ႈ ၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ၼွင်ႉၼၢင်းႁွမ်ၵေႃႈ ယူႇတီႈၼၼ်ႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပူႇၸေႃႇတီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၵေႃႈ ၵႂႃႇပူႇၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းၸၼေႇဝၼ်းသဝ်ၶႃႈ။ မိူၼ်ၼင်ႇမႄႈလဵင်ႉၼေႃႈ မႄႈလဵင်ႉတွင်ႇၵျီးၶႃႈ မိူဝ်ႈလဵဝ်ပိူၼ်ႈမႃးပဵၼ်မႄႈလဵင်ႉယူႇတၢင်းလွႆဝႃးဝီးၶႃႈ မိူဝ်ႈလဵဝ်ၼႆႉၼေႃႈ။ သူၼ်ၼဵင်ႈၵေႃႈမီး သူၼ်ၵႃႇၽီႇၵေႃႈမီး ပေႃႈၸေးလေး လုၵ်ႈၸူပ်း 10 တၢၼ်းမႃးသွင်ၵေႃႉၶႃႈ ၸူမ်းၼႃႇၶႃႈ။ လႆႈပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵႂႃႇ မိူဝ်ႈလႂ်ပူႇၸေႃႇၵမ်း 10 ၸုမ်ႇၶႃႈ။ ပိူၼ်ႈမႃးပူႇၸေႃႇၵၼ်တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ၸူမ်းၸွမ်းပီႈၼွင်ႉတၢင်းပူင်ႇထေးဝီးပႃး ပီႈၼွင်ႉတၢင်းဝဵင်းပႃႇပဝ်ႈၼေႃႈ တင်းၼုမ်ႇတင်းထဝ်ႈ ၼပ်ႉယမ်ၵူဝ်းၵွႆႇ သေလႄႈ ဝိၼ်ဝၢႆႇ ႁဵတ်းႁႂ်ႈလႆႈထူပ်းထုၵ်ႇပၢၼ်ပဵၼ်ၵူၼ်း ၵၢမ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် ၶမ်ႈၼႂ်ဢမ်ႇတူၵ်းတၢင်းယၢပ်ႇၵိၼ်းၵေႃႈ ပဵၼ်ဢၼ်ပုၼ်ႈၽွၼ်းလီၶႃႈ။ ၸူမ်းသိူဝ်းၸွမ်းၶႃႈ တီႈလႆႈပူႇၸေႃႇၵၼ်တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီႇ ၼိူဝ်ႁူင်းလိၵ်ႈလဵၼ်ႇသႃႇလႃႇ တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈဢေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈလူၺ်ႈၽယွင်းၼေႃႈ။ တီႈသႅင်ႇသုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ တေၶၢႆႉတီႈယူႇတီႈၵိၼ် တေလူင်းၼႃႈၵၢၼ်မႂ်ႇ တေလဵင်ႉၸဝ်ႈတီႈၸဝ်ႈတၢင်း လႆႈဝၼ်းလႂ် ၽွင်းယၢမ်းလိူၼ်ၵဝ်ႈလွင်ႈ ပၢႆလိူၼ်ႁူၺ်ႇတီႈပႅတ်ႇ ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၼႆႉ လႆႈဢေႃႈ ပီႈၼွင်ႉႁဝ်းၶႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ပၢင်လွင်ႈၶွင်ၸၢႆးငဝ်းလိူၼ်ၶႃႈ။ ၸၢႆးငဝ်းလိူၼ်ၼႆႉၵေႃႈ လႆႈလပ်ႉလွႆငိုၼ်းလွႆၶမ်း ၵႂႃႇပႅတ်ႈႁဝ်းယဝ်ႉၶႃႈၼေႃႈ ပီႈၼွင်ႉၼမ်ႉလၼ်ႈ ၸႃႇတိၼမ်ႉလၼ်ႈ ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ်ၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပဵၼ်ပၢင်ပွႆးမူၼ်ႈပွႆးၵျေႃႇ ပိူၼ်ႈၵေႃႈပိူၼ်ႈလွင်း မွင်ယႃႈတူပ်ႇၼႃႇ ပႃးငိုၼ်းမိူဝ်းၵႂႃႇ ႁႃလွင်ႈၽၢႆႇၵိၼ် ၶဝ်ႁၼ်မၼ်းလမ်ၶိုၼ်ႈၼႃႇ ပိူၼ်ႈၵေႃႈပိူၼ်ႈလွင်း ႁဵတ်းႁွင်ႉမွင်ၶဝ် ၶဝ်သမ်ႉႁူႉဝႃႈ ပိူၼ်ႈၵပ်းၶဝ်ယႃႈ တႃလမ်ႁၼ်ငိုၼ်းမီးၼႂ်းထူင် ၸႂ်မွင်းငိုၼ်းပိူၼ်ႈမီးၼႂ်းထူင် ထူင်ၸုတ်ႇဢွၵ်ႇပၢၵ်ႇဝႃႈ မၢၵ်ႇတႅဝ်ႇလၵ်ႉသၵ်းၵိၼ်မူတ်း ပႆႇၵိၼ်သမ်ႉပေႃးမူတ်း ပႆႇသုၵ်းသမ်ႉပေႃးယွမ်း ၸွမ်းၵေႃႈသုၵ်းမၼ်းဝႃႈ လႆႈမႃးၽၢႆႇၼႂ် သမ်ႇၺႃႇ ယွပ်ႇပႃးတၢင်ႇထၢၼ်ႇ မႄႈၶျွၵ်ႉလႄႈတင်ႈ ဢၼ်လီသေၼႆႉ ဢမ်ႇမီးသင် မၢင်ဢဝ်ငိုၼ်းမူတ်းၵႂႃႇ တႃႇသိုဝ်ႉၶဝ်ႈထၢၼ်ႇမိူဝ်း သူႇလုၵ်ႈမေးၵေႃႈ။ ၶဝ် ၶိုၼ်းလီလႂ်ၵုင်ႇ ၵုင်ႇလုၵ်ႈဢွၵ်ႇပၢၵ်ႇဝႃႈ မၢၵ်ႇၸႅဝ်ႇလၵ်ႉသၵ်းၵိၼ်မူတ်း ပႆႇၵိၼ်သမ်ႉပေႃးမူတ်း ပႆႇသုၵ်းသမ်ႉပေႃးယွမ်း ၸွမ်းၵေႃႈသူပ်းမၼ်းဝႃႈ ၶိုၼ်းလႆႈမႃးၽၢႆႇၼႂ်း သမ်ႉယႃႉယွပ်းမႃးတၢင်ႇထၢၼ်ႇ ၼႆၵွင်ႈလႄႈ ဢၼ်လီသေၼႆႉ ဢမ်ႇလီသင် လင်ဢဝ်ငိုၼ်းမူတ်းၵႂႃႇ တႃႇတိုဝ်းၶဝ်ႈထၢၼ်ႇ မိူဝ်းတူႈလုၵ်ႈမေးၵေႃႈ ဢေႃႈ ဝူၼ်ႉယၢပ်ႇယဝ်ႉ တႃႇတေၵိၼ်ၶဝ်ႈမိူဝ်ႈယၢမ်းလႂ် တီႈတႂ်ႈဝႆႉတၢမ်းၶမ်ႈ ႁဝ်းသမ်ႉလွင်ႈလႄႈတေႃႇ ဢဝ်ၵူႈဝၼ်းပၢၼ် ဢမ်ႇပၢၼ်ၵွၼ်ႇမီးလႂ်။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းထုၼ်း တီႈတေလူင်းၼႃႈၵၢၼ်မႂ်ႇလႆႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 25 ဝၼ်းတၼင်းလႃႇ ဝၼ်းၸၼ်တီႈ 26 ဢင်ႇၵႃႇ ဝၼ်းၵၢၼ်းတီႈ 27 သွၵ်ႉၵျႃႇ ဝၼ်းသုၵ်းတီႈ 30 လႆႈလီၶႃႈ။ တႃႇဝုၼ်ႇပုၼ်ႈၽွၼ်း လူင်းၼႃႈၵၢၼ်မႂ်ႇ လွင်ႈၶၢႆႉတီႈယူႇတီႈၵိၼ်ၼၼ်ႉၵေႃႈ ၶိူဝ်းတႆးႁဝ်းၶႃႈ လႄႇၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႇသေလႄႈ လႄႇၵၼ်ငိူင်ႉဝႄႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ တႃႇၶၢႆႉတီႈယူႇတီႈၵိၼ်ၵေႃႈ တၼင်းၼူၺ်ႇ ဝၼ်းတိတ်ႉတီႈ 25 တၼင်းလႃႇ ဝၼ်းၸၼ်တီႈ 26 ဢင်ႇၵႃႇ ဝၼ်းၵၢၼ်းတီႈ 27 ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း တေၶၢႆႉတီႈယူႇတီႈၵိၼ် ၵၢၼ်ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ ဢယေးယႂ်ႇၼႃႇၼေႃႈ။ ၽိတ်ႈပၢင်းတဵၼ်းႁွမ် ၸဝ်ႈၶုၼ်သိၵျႃး တႆးလၢတ်ႈ ၸဝ်ႈတီႈၸဝ်ႈတၢင်းတႃႇသေႇ ၼင်ႇႁိုဝ်ႁဝ်းၶႃႈ ၵႂႃႇယူႇၸူဝ်ႈၵႅပ်ႉၸူဝ်ႈၵမ်းၵေႃႈယဝ်ႉ ၵႂႃႇယူႇၸူဝ်ႈဝၼ်း ၸူဝ်ႈဝူင်ႈ ၸူဝ်ႈလိူၼ်ၵေႃႈယဝ်ႉ ၸူဝ်ႈပီၵေႃႈယဝ်ႉ ၼင်ႇႁိုဝ်တေပဵၼ်ၽွၼ်းလီတေႃႇတူဝ်ႁဝ်း။ မွင်ၵေႃႉၵႂႃႇၺႃးသႂ်ႇႁိူၼ်းႁၢမ်းဝႃႈ ၽီလူးၽီၽၢႆးလိူင်ႇဝႃႈ ၸႃႉၸိူဝ်းၼႆႉ၊ မွင်ၵေႃႉၵႂႃႇၺႃးသႂ်ႇႁိူၼ်း တီႈပိူၼ်ႈႁႅမ်ၵၼ်တၢႆဝႃႈ ၸႃႉၸိူဝ်းၼႆႉ၊ မွင်ၵေႃႉၵႂႃႇၺႃးသႂ်ႇႁိူၼ်း တီႈမၼ်းဢမ်ႇလီဝႃႈ ၸႃႉၸိူဝ်းၼႆႉ။ ပေႃးႁဝ်းလႆႈၽိတ်ႈမွၵ်ႇလၢတ်ႈ ယွၼ်းဢၶႂၢင်ႉတေႃႇၵၼ်ယဝ်ႉ ႁဝ်းတေယူႇလူၺ်ႈၵၼ်လႆႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ယႃႇပေလိုမ်းလႃးလႃး မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉ ၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလႄႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းႁဝ်းၶႃႈ ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ႁဝ်းၶႃႈပီႈၼွင်ႉတႆး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယွၼ်းပၼ်ႁႅင်းၸႂ်တေႃႇ ၸိူဝ်ႉၸႃႉၺႃးၼမ်ႉလုပ်ႈၼမ်ႉၼွင်း ပီၼႆႉ ၽႃႉလူင်းၽူၼ် ၽူၼ်လူင်းၽႃႉႁူင်ၼမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁႂ်ႈသြႃႇတၵႃႇ ၵၢၼ်ၵျွင်းႁွင်ႈဝတ်ႉ တီႈႁႆႈတီႈၼႃးတီႈသူၼ်ၵေႃႈ ၺႃးၼမ်ႉလုပ်ႈၼမ်ႉၼွင်းၵၼ် ပီႈၼွင်ႉတၢင်းဝဵင်းၵႅၼ်ႇ ပီႈၼွင်ႉတၢင်းမိူင်းထိူင်း ပီႈၼွင်ႉတၢင်းၵဵင်းႁၢႆး တၢင်းမႄႈသၢႆ ၸႃႉၸိူဝ်းၼႆႉၼေႃႈ ၵွပ်ႈပိူဝ်ႈဝႃႈ ၽူၼ်မၼ်းတူၵ်းမႃးၼမ်ၼႃႇ။ ပေႃးၸိူင်ႉၼင်ႇၼၼ် သြႃႇတၵႃႇ သြႃႇတပႄးတပၢၼ်း ၶေႃၶုပ်ႉၵၢၼ်ဝၢၼ်ဝႆႉ ၸွႆႈထႅမ်တေႃႇၵၼ် ၵူၼ်းလႄႈၵူၼ်းၼင်ႇၵၼ် မွင်ၸႂ်ၸွမ်း ၽႂ်လႂ်ၵေႃႈ ဢမ်ႇၶႂ်ႈမၼ်းၵိူတ်ႇၶိုၼ်ႈ။ ပေႃးၸိူင်ႉၼင်ႇၼၼ်ၵေႃႈ ယႃႇပေလိုမ်းၶႃႈ ယူႇၸမ်ၵၼ်ၵေႃႈ ဢဝ်တၢင်းမဵတ်ႉတႃႇ ယူႇလူၺ်ႈၵၼ်သေလႄႈ လူလွမ်လုမ်းလႃး ၸွႆႈထႅမ်တေႃႇၵၼ် ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆတေႃႇၵၼ် ၵူၼ်းလႄႈၵူၼ်းၼင်ႇၵၼ်။ ပႅၵ်ႉသမ်ႇဝႃႈ ၽႃႇသႃႇ တူဝ်တႅမ်ႈၼမ်ႉၵႂၢမ်းတၢင်းလၢတ်ႈ တေပႅၵ်ႇပိူင်ႈၵၼ် ဢိတ်းဢိတ်းဢွၼ်ႇဢွၼ်ႇသေတႃႉၼႆၵေႃႈ တၢင်းပဵၼ်ၵူၼ်းႁဝ်းၶႃႈၼၼ်ႉ ၽဵင်ႇပဵင်းၵၼ်ယူႇတႃႇသေႇၼေႃႈ။ မွင်ၸႂ်ၸွမ်းသေလႄႈ ယႃႇပေလိုမ်းၶႃႈ။ ၶႅၼ်းတေႃႈ ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇတၢင်းလူင်ႉလႅၼ်ႇ တူဝ်ၽႂ်ၸႂ်မၼ်းၼၼ်ႉၵေႃႈ ၶတ်းၸႂ်ႁႂ်ႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းလႆႈၼႆ ၽႂ်ၽႂ် ၵူႈၸဝ်ႈၵူႈပႃး ၵူႈၼႃႈႁိူၼ်းတႃယေးသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးႁဝ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ လႆႈတီႈလဵၼ်ႇႁႃႈၸၵ်းသၢၼ်ၶႃႈ တီႈပိူၼ်ႈၶၢႆလူင်ၶၢႆပဵတ်း ၶၢႆပဵတ်းၶၢႆၵူၺ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ်ၶႃႈ။ ယဝ်ႉၵေႃႈ တၢင်းဝဵင်းသႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ဢူဝ်ႈ မီးပီပေႃႈၸေးလေး ပိူၼ်ႈဝႆႈၸဝ်ႈဝၢၼ်ႈၸဝ်ႈမိူင်း ပိူၼ်ႈဝၢၼ်ႈပလိၵ်ႈလိူၼ်ၸဵတ်းမူၼ်း ဢူဝ်ႈ ပီၼၼ်ႉၺႃးၽေးၵၼ်ၼႃႇ။ ၵူၺ်းၼႃႇဝႃႈ မိူဝ်ႈလဵဝ် ၽူႈယႂ်ႇၵူၼ်းလူင် ႁၼ်ၵုင်ႇၵူၼ်းမုၼ်ငဝ်း ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဝၢၼ်ႈၸဝ်ႈၼႃးသေလႄႈ ပိူၼ်ႈၵဵဝ်ႇၸႃးသိုပ်ႇသၢၼ်တိုဝ်းၵမ်ၵၼ်မႃးတႃႇသေႇ မိူဝ်ႈလဵဝ်ၼႆႉ ပေႃႈၸေးလေးၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ၶိူဝ်းတႆးႁဝ်း ဢွၼ်တၢင်းၶဝ်ႈဝၢၼ်ႈ ၼႂ်းလိူၼ်ၸဵတ်း ပိူၼ်ႈထိုင်လႄႇၵၼ် ဝၢၼ်ႈပလိၵ်ႈၼႂ်းဝၢၼ်ႈ ၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်းၵၼ် တိုင်ႇဢဝ်ၵုင်ႇၵူၼ်းမုၼ်ငဝ်းလူး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းပၢႆးၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈ တီႈသႅင်ႇၼၢင်းသၢင်ႇ လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃႈ ဝၢၼ်ႈလၵ်ႉထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ၊ တွင်ႈထၢမ်တီႈႁိူၼ်းမႄႈထဝ်ႈယုင်ႇၵေႃႈလႆႈ တီႈဝၢၼ်ႈမွၵ်ႇၸမ်ပေႇၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မွင်ၸႂ်ၸွမ်းပီႈၼွင်ႉတၢင်းမႄႈႁွင်ႈသွၼ်ပႃး ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ႁဝ်းယူႇၸွမ်းႁူၺ်ႈၸွမ်းလွႆၼေႃႈ။ ၵူၺ်းၼႃႇ ပေႃးဝၢႆးၽူၼ်မၼ်းတေႁိူတ်ႇတေႁႅင်ႈၵႂႃႇၵေႃႈ ဢူဝ်ႈ ၶၢဝ်းၵတ်းၼႆႉၵေႃႈ ပိူၼ်ႈတေၵႂႃႇလႄႇၵၼ်တင်းၼမ် တူၺ်းႁူၺ်ႈတူၺ်းလွႆ တူၺ်းတၢင်းႁၢင်ႈလီၶွင်ဝဵင်းမိူင်းမႄႈႁွင်ႈသွၼ်လႄႈ တၢင်းၶုၼ်ယူမ်း ဝႃႈၸႃႉၸိူဝ်းၼႆႉၼေႃႈ။ ႁဝ်းၵေႃႈႁၢင်ႈႁႅၼ်းၵၼ်ဝႆႉၶႃႈ ပီႈၼွင်ႉႁဝ်းၶႃႈ။ ယႃႇပေၸႂ်လဵၵ်ႉၶေႃးၶူမ်ၼေႃႈ၊ ၸႂ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၺၢၼ်ႇၽႂ်ၸႂ်မၼ်းသေလႄႈ ၼင်ႇႁဝ်းၶႃႈတေဢမ်ႇလႆႈ ပိုတ်ႇၽုၺ်ႇသဵၼ်ႈတၢင်း တၢင်းမိူၵ်ႈတၢင်းလိူင်ႇႁဝ်းၼေႃႈ၊ ၶတ်းၸႂ်ငိူင်ႉဝႄႈ တီႈမၼ်းပဵၼ်ဢၵုသူဝ်ႇဢပျၢတ်ႈသေလႄႈ တၢင်းလီတၢင်းမျၢတ်ႈ ယႃႇပေၽၢပ်ႇပေဝၢင်းလႃးလႃး။ ပီႈၼွင်ႉဝဵင်းမိူင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ ပုၵ်ႈၸေႃႇၵူဝ်းၵႆႇလႆႈ တီႈၼၼ်ႈတီႈလဵဝ်ၶႃႈၼေႃႈ။ လွမ်မုၼ်တူၼ်ၸႂ်ပၼ်မႄႈထဝ်ႈၶႃႈ တီႈယူႇတၢင်းၶူဝ်မုင်းၶႃႈ၊ ယဝ်ႉၵေႃႈ တီႈယူႇတၢင်းမႄႈတႅင်ၶႃႈ။ ၶႂ်ႈယိၼ်းၼမ်ၵႂၢမ်းၼၢင်းမူႇသႂ်ႁိူင်းၶႃႈ သီလၢႆၸၢႆးတႆး ၵိၼ်ယႃႈၽိၼ်ႇၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249။ သီလၢႆ သီလၢႆ ပၢၼ်ၵူၼ်းၶိုၵ်ႉလူင် ပဵၼ်ၵူၼ်းၶီႈၵိၼ်ယႃႉၽိုၼ် ၸႂ်ၵူၼ်းၼုမ်ႇသၢဝ်။ ၸူမ်းတႄႉတႄႉၶႃႈ။ ၼမ်ႉၵႂၢမ်းၶွင်ၼၢင်းမူႇသႂ်ႁိူင်းၶႃႈ သေလၢႆၸၢႆးတႆး ၵိၼ်ယႃႈၽိၼ်ႇ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉၼေႃႈ။ ၶတ်းၸႂ်သင်ႇသွၼ် သုင်ႇမႃႉ ဢေႃးဝႃႇတပၼ် လုၵ်ႈလၢင်းလုၵ်ႈလၢၼ်သေလႄႈ မေႃသိုပ်ႇသၢၼ်ဢဝ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်ၶိူဝ်းတႆးႁဝ်းၵႂႃႇၼေႃႈ။ ဢမ်ႇဝႃႈယိင်းၵေႃႉလႂ် ၸၢႆးၵေႃႉလႂ်ၵေႃႈယဝ်ႉ ပိူၼ်ႈၵေႃႈ ၶႂ်ႈလႆႈၽူဝ်တီႈလီ ၶႂ်ႈလႆႈမေးတီႈလီလူး။ ပေႃးၸိူင်ႉၼင်ႇၼၼ်ၵေႃႈ ၸွႆႈၵၼ်ၶိုင်ပွင် ယုၵ်ႉယွင်ႈ တၢင်းပဵၼ်ယူႇ ၶိူဝ်းတႆးႁဝ်း ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၵႂႃႇဝၼ်းတၢင်းမိူဝ်းၼႃႈၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇတႃႇလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ယူႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် ထီႉ 24 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ၵဝ်ႈလွင်ႈႁႃႈၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ။ လိူၼ်ၵဝ်ႈ လိူၼ်ၵဝ်ႈမႂ်ႇၵဝ်ႈလွင်ႈ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းၵျႃႇသပတေးလႄႈ ၸၼေႇၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး သွင်လုၵ်ႈဝၼ်း ၵျႃႇတေးလႄႈၸၼေႇ ၸၼေႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း မိူဝ်ႈၽုၵ်ႈပဵၼ်ဝၼ်းပႅတ်ႇ တၢင်းလီတၢင်းမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ပီႈၼွင်ႉတၢင်းမိူင်းတႆးၵေႃႈ မိူၼ်ၼင်ႇၵၼ်ဢေႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ သွၵ်ႈၵျႃႇ ဝၼ်းသုၵ်း ထီႉ 30 တေတႆႈပႅတ်ႈၵေႃႈ တၼင်းလႃႇ ဝၼ်းၸၼ် ထီႉ 2 တႆႈဢဝ်ၵေႃႈ ဢင်းၵႃး ထီႉ 3 ၼႂ်းလိူၼ်ႁူဝ်တီႈ 9 တင်းၼုမ်ႇတင်းထဝ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် မႃးပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတႆးပွတ်းႁွင်ႇ လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈဢေႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃးပႃး ဢမ်ႇလီတေၸႃႉသွင်ၼမ်ႉၼႃး ထွင်ၼမ်ႉၼႃး ဢမ်ႇလီတေၸႃႉႁႅၵ်ႈထႆၼႃး သွမ်ႈၼႃး ဢမ်ႇလီၵဵဝ်ႇၸႃႉ ဢွၵ်ႇတႃႈပႆတၢင်း ၵႂႃႇတၢင်းၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈမႆႈ ဢမ်ႇလီတေၸႃႉသိုဝ်ႉ တေၸႃႉတႅပ်းမႆႉ မႆႉႁူဝ်ႉ မႆႉႁိူၼ်း မႆႉၵွၼ်ႇ မႆႉၽၢၵ်ႇ မႆႉတူင်ႇ မႆႉၵွၼ်ႇၵေႃႈယဝ်ႉ ဢမ်ႇလီႁဵတ်းၶႃႈ။ ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇ။ ပႅၵ်ႉသမ်ႉဝႃႈ ပဵၼ်ဝၼ်းထလိတ်ႉထေႃးယၢမ်းၵေႃႈယဝ်ႉ ဝၼ်းတဵမ်ဝၼ်းလူၼ်ႉၵေႃႈယဝ်ႉ ဝၼ်းဢမရိသၸုၵ်ႈၵေႃႈယဝ်ႉ ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝဵၵ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ။ ၼႃႈၵၢၼ်တၢင်းပဵၼ်ယူႇႁဝ်း သိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇပုၵ်ႈၸေႃႇလႆႈ လိုဝ်ႈၵၢၼ်ငၢၼ်း မိူဝ်ႈၽုၵ်ႈ ၵႂႃႇပုၵ်ႈၸေႃႇမႃးဝႆႉလႆႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆး ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်း ပဵၼ်ဝၼ်းထီႉ 25 26 ယဝ်ႉၵေႃႈ 27 30 လႆႈလီၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း တၢင်းမိူင်းတႆးလႄႈမိူင်းထႆးၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ။ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃးယွၼ်းသူးတွင်းတိူင်း မိူဝ်ႈလႂ်ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၶႅၼ်းတေႃႈပဵၼ်ပွၵ်ႈမျၢတ်ႈထွၵ်ႈပၼ် ႁႂ်ႈလႆႈၼင်ႇသၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင် ၽႂ်မၼ်း ဝႃႇၸႃႇၼမ်ႉၵႂၢမ်း တေလႆႈယွၼ်းသုတ်းတွင်း ထိုင်မိူဝ်ႈလႂ် ၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျူၵ်ႉတူဝ်မုၼ်း သြႃႇသမႃးတႄႉတႄႉ လႆႈၵျူၵ်ႉမုၼ်း ပေႃးၶႃႈတႃႇ သၢင်ႈၸႂ်ၶိုင်ပွင်ပၼ်ယဝ်ႉ လႆႈၽႆးၸပ်းတဵၼ်းတႆႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၸၢတ်ႈပၢၼ်ၵူၼ်း တေဢဝ်ၸၢတ်ႈၼႆႉၵႂႃႇၼႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယႃႇပေဝႃႈၼမ်ႉသီႇလၵ်း မၼ်းပဵၼ်ၼမ်ႉလီ ယႃႇသႂ်ႇတဝ်ႈ။ ယႃႇပေဝႃႈၼမ်ႉလဝ်ႈ မၼ်းပဵၼ်ၼမ်ႉႁိူဝ်ႈၶဝ်ႈ။ ၵိၼ်ယဝ်ႉတႃပၼ်ႇ ၵိၼ်ယဝ်ႉတႃပၼ်ႇ သုတ်းယဝ်ႉႁူဝ်မဝ်း သုတ်းယဝ်ႉႁူဝ်မဝ်း။ ၽၼ်းၼၢင်းသၢဝ်ဢွၼ်ႇလဝ်ႈ လဝ်ႈပေမႃးထုၵ်ႇမႅၼ်ႈၸႂ်။ ၽႂ်ၶႂ်ႈၶိုၼ်ႈၼိပ်ႉပၢၼ်ႇ ၵိၼ်သၢမ်ဝၼ်းလီလီ၊ ၽႂ်ၶႂ်ႈၶိုၼ်ႈမိူင်းၽီ ၵိၼ်ႁႂ်ႈၵဵင်ႈသၢမ်ၸဝ်ႈ။ တႃႇတေၵိၼ်ၵပ်းလဝ်ႈ မီးၶႅပ်းႁူဝ်ၼဝ်ႈ၊ တႃႇတေၵိၼ်ၵပ်းလဝ်ႈ မီးလိူတ်ႈၵႆႇမဝ်ႈ။ ၵိၼ်လဝ်ႈသိူဝ်းၼႃႈ ၵိၼ်လဝ်ႈသိူဝ်းၼႃႈ တႃဢွၼ်ႇၵေႃႈမူၼ်ႈမူၼ်ႈ ပဵၼ်ပဵင်းၵူၼ်းႁဝ်းယဝ်ႉ။ ယႃႇပေဝႃႈၸၢႆးမဝ်း ႁဝ်းႁၵ်ႉယိင်းၼႃႇဢိူဝ်ႈ။ မၢၵ်ႇတႃၽိူဝ်ႇၸွမ်းၼင်ႇ လွင်ႈတၢင်းမႂ်းႁၢင်ႈလီ မၢဝ်ႇပေၶႂ်ႈယွၼ်းတၢၵ်ႈ ၸွင်ႇႁၵ်ႉၸႂ်ထူဝ်ႈၼဝ်ႈ။ မၢဝ်ႇပေၶႂ်ႈယွၼ်းတၢၵ်ႈ ၸွင်ႇႁၵ်ႉၸႂ်ၵိၼ်လဝ်ႈ။